ၵွၼ်ႇ တေမီးႁိူၼ်းလင်ၼိုင်ႈ မႃးၵပ်းသိုပ်ႇပၼ် ပီႈၼွင်ႉၶဝ်ၼႆၶႃႈ။ ႁိူၼ်းလင်ၼႆႉတႄႉၵေႃႈ တေမီးတီႈၼႂ်းပွၵ်ႉ 2 ၼွင်ငိူၵ်ႈၼႆၶႃႈ။ တေၸမ်သဵၼ်ႈတၢင်းလူင်ဝႆႉၵမ်းသိုဝ်ႈၶႃႈၼေႃႈ။ ယဝ်ႉၵေႃႈ တေၸမ်ၵျွင်းဝေႇလုဝုၼ်ႇၼႆၶႃႈၼႃႇ။ တေလႆႈမုင်ႈႁၼ်ဝႆႉၵမ်းလဵဝ်ၶႃႈၼေႃႈ။ ၸမ်ၸမ်ၵၼ်ဝႆႉၶႃႈ။ ႁိူၼ်းၼႆႉၵေႃႈ တေပဵၼ်ႁိူၼ်းလင်ၼႆႉၶႃႈၼေႃႈ။ တေပႃးႁူဝ်ဢုတ်ႇသီႇၼႃႈလႄႈ ၽၵ်းတူဝၢင်းလိၵ်ႈဝႆႉယဝ်ႉၶႃႈ။ တၢင်းၵႂၢင်ႈၼႆႉ ၼႃႈယၢဝ်းတေမီး 82 ပေၼႆၶႃႈၼေႃႈ။ ၽၢႆႇသၢႆႉသမ်ႉတေမီး 102 ပေ၊ ၽၢႆႇၶႂႃသမ်ႉတေမီး 137 ပေၼႆၶႃႈ။ ဝႃႈတၢင်းလင်တႄႉၵေႃႈ တေမီး 75 ပေၼႆၶႃႈဢေႃႈ။ ၵႂၢင်ႈတႄႉၵႂၢင်ႈဝႃႈၼႆၶႃႈၼေႃႈ။ ႁိူၼ်းတႄႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈလႆႈ တသၢႆးပုင်ႇသၢင်ႇဢၼ်ၼႆႉၼႆၵေႃႈ ၶိုၼ်းဝူၼ်ႉမႄးၵေႃႈလႆႈၶႃႈၼေႃႈ။ ယဝ်ႉၵေႃႈ မၼ်းတေမီးပႃးၾႆးမီႇတႃႇပွၵ်ႉဝႆႉယဝ်ႉၼႆၶႃႈ။ ယဝ်ႉၵေႃႈ ႁိူၼ်းလင်ၼႆႉ တေမီးပႃးဝႂ်တႄႉငႃးႁေၵွၼ်ႇၼႆၶႃႈၼေႃႈ။ တွၼ်ႈတႃႇႁိူၼ်းလင်ၼႆႉတႄႉ ႁဝ်းၶႃႈတေႁဵတ်းၵူဝ်ႇတွင်ႇႁႃႉ ဢမ်ႇၼၼ်ၵေႃႈ ပိုတ်ႇသႅင်ႇပိုတ်ႇလၢၼ်ႉၼႆၵေႃႈ တေသင်ႇထုၵ်ႇတႄႉတႄႉၶႃႈၼေႃႈ။ ၵႃႈၶၼ်မၼ်းၼႆႉ ၸဝ်ႈမၼ်းတေပိုတ်ႇဝႆႉ 4,200 သႅၼ် ယင်းတေမီးပၼ်ၶၼ်သဵတ်ႈၶၼ်ယွမ်းမၼ်းထႅင်ႈတင်းၼမ်ယူႇလႄႈ သင်ဝႃႈသူၼ်ၸႂ်ႁိူၼ်းလင်ၼႆႉလႄႈ ၶႂ်ႈမႃးလႄႇတူၺ်းတၢင်းၼွင်ႉမၼ်းၼႆ ၵပ်းသိုပ်ႇတွင်ႈထၢမ်မႃးလႆႈတီႈမၢႆၾူၼ်း ၸုမ်းၼႆႉ မိူၼ်ၵၼ်ၶဝ်လႆႈၶႃႈၼေႃႈ။ သင်ဝႃႈႁူႉသဵၼ်ႈတၢင်းလႄႈၵေႃႈ မႃးတူၺ်းဢဝ်ႁင်းၵူၺ်းလႆႈၶႃႈ။